ႁဝ်းဢမ်ႇၸၢင်ႈၸွႆႈသူၼင်ႇၵဝ်ႇ။ ႁဝ်းဢမ်ႇၸၢင်ႈၸွႆႈသူ ၵုသူဝ်ႇၼႃႇပုၼ်ႇသူ တေၵမ်ႉသူၼင်ႇၵဝ်ႇ။ ၸိူင်ႉၼၼ်ၼႆႉ ပေႃးႁၵ်ႉတူဝ်ႁၵ်ႉၸႂ်ၸဝ်ႈၵဝ်ႇမၼ်းၼႆႉ လူဝ်ႇဢဝ်ၵုသူဝ်ႇထႅမ်သႂ်ႇတိၵ်းတိၵ်း တိၵ်းတိၵ်း။ ဢၵုသူဝ်ႇၼႆႉ ယႃႇပေပၼ်မၼ်းၼမ်၊ ၵုသူဝ်ႇၼႆႉ မၼ်းၼမ်လိူဝ်။ ဢၵုသူဝ်ႇ ဢၼႆႉမၼ်းလီ ဢၼႆႉဢမ်ႇၼႆႉ ၵႂၢမ်းတႆးပဵၼ်ၼႆ ပဵၼ်ၵႂၢမ်းပႃႇလိ မၼ်းဢၼ်လဵဝ်ၵၼ်။ ဢလေႃးၽ ဢတေႃးသ ဢမေႃးႁ ၼႆႉဢမ်ႇ။ ဢၵုသူဝ်ႇ ယႃႇပေပၼ်မၼ်းမီးၼမ်၊ ယႃႇပေၸွမ်းၸႂ်လေႃးၽ ၸွမ်းၸႂ်တေႃးသ ၸွမ်းၸႂ်မေႃးႁ ၸွမ်းၸႂ်မၢၼ်ႇမႃႇၼ ၸွမ်းၸႂ်မိူၵ်ႈၸႂ်လိူင်ႇႁဝ်း ၸွမ်းၸႂ်ဢၵုသူဝ်ႇ ပၼ်တၢင်းတုၵ်ႉၶႁဝ်းတိၵ်းတိၵ်းယဝ်ႉဝႃႈ။ ၸွမ်းၸႂ်လေႃးၽ ယႃႉတၢင်းတုၵ်ႉၶ၊ ၸွမ်းၸႂ်တေႃးသ ယႃႉတၢင်းတုၵ်ႉၶ၊ ၸွမ်းၸႂ်မေႃးႁ ယႃႉတၢင်းတုၵ်ႉၶ၊ ၸွမ်းၸႂ်မၢၼ်ႇမႃႇၼ ယႃႉတၢင်းတုၵ်ႉၶဝႃႈ။ ၸွမ်းၸႂ်ႁၵ်ႉယႃႇၵႃႉၼႆလႃႈ။ ဢၼ်ၼႆႉတႄႉ ဢမ်ႇႁူႉ သူတႄႉ ဢမ်ႇႁူႉၸၵ်းမဵဝ်းမၼ်းယဝ်ႉ။ ဢၼ်မီးလုၵ်ႈမီးမေး ပဵၼ်ၽေး ႁွင်ႉႁႆႈမႆႈလိူတ်ႇ ပေႃးလႆႈပေႃႉလႆႈႁႅမ် တင်းဝၼ်းတင်းၶိုၼ်းၼၼ်ႉၼႃႇ။ ၸွမ်းၸႂ်ႁၵ်ႉယႃႇၵႃႉ ၸွမ်းၸႂ်တၼ်ႇႁႃႇ ယႃႉတၢင်းတုၵ်ႉၶတႄႉယဝ်ႉ။ ၵွပ်ႈပိူဝ်ႈဝႃႈ သူၵဝ်ႁဝ်းႁႃး ဢမ်ႇႁူႉမိူၼ်တႃတၼ် ဢမ်ႇႁၼ်မိူၼ်တႃမွတ်ႇ ဢမ်ႇဢွၵ်ႇလႆႈၶွၵ်ႈသင်ႇၶႃႇရ ဢမ်ႇႁၼ်ထိုင် ဢၼိၸ်ႉၸ တုၵ်ႉၶ ဢၼတ်ႉတ သၽေႃး ၵိူတ်ႇၵိူတ်ႇပဵၼ်ပဵၼ်တၢႆတၢႆ ၼႂ်းလေႃးၵၵမ်ႇၽႃႇ ၵိူတ်ႇယဝ်ႉၵေႃႈဢမ်ႇၵိူတ်ႇ ဢမ်ႇယဝ်ႉတီႈၵိူတ်ႇ သမ်ႉပွင်ထဝ်ႈ။